မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 16 လိူၼ်ထူၼ်ႈ 1 ပီ 2026 ၶၢဝ်းယၢမ်းၵၢင်ၼႂ် 9 မူင်းၶိုင်ႈၶႃႈၼႃႈ။ ႁူပ်ႉထူပ်းတင်းၶၢဝ်ႇပၢၼ်ၼၢင်းၶႃႈ ယူႇႁိူၼ်းလၢၼ်ၶၢဝ်ႇ ဝၼ်းမိူဝ်ႈၼႆႉ ႁဝ်းၶႃႈမႃးတႄႇထွမ်ႇၸွမ်းၵၼ်ၵႂႃႇၶႃႈၼႃႈ။ ဢွၼ်တၢင်းသုတ်းတႄႉၵေႃႈ ၶႃႈၶႂ်ႈယွၼ်းလူၼႄလွင်ႈ သိုဝ်ႇၶၢဝ်ႇ VOM တႅမ်ႈဝႆႉလွင်ႈ ပၢင်ဢုပ်ႇဢူဝ်းလွင်ႈငမ်းယဵၼ်ၵူၼ်းၼုမ်ႇ ဢၼ်ၸတ်းႁဵတ်းၵႂႃႇတီႈဝဵင်းၼေႇပျီႇတေႃႇၼႆႉ ယဝ်ႉတူဝ်ႈၵႂႃႇယဝ်ႉဝႃႈၼႆၶႃႈ။ ၼႂ်းၶၢဝ်းတၢင်းပၢင်ၵုမ်ၶၢဝ်းတၢင်း 3 ဝၼ်းၼႆႉၵေႃႈ လႆႈၽွမ်ႉၸႂ်ၵၼ်သေၵေႃႈ တႅမ်ႈဢွၵ်ႇမႃး တေလႆႈဝႃႈ ၽိုၼ်လိၵ်ႈဢၼ်ၼိုင်ႈၼႆၶႃႈၼေႃႈ။ ဢုပ်ႇၵုမ်ၵၼ်ႁေၵေႃႈ ဢွၵ်ႇမႃးဢၼ်ၼၼ်ႉ ပိူင်လူင်မၼ်းတႄႉၵေႃႈ ၸုမ်းၵူၼ်းၼုမ်ႇၸိူဝ်းၼႆႉ ၽိတ်ႈမွၵ်ႇမႃး တီႈၼႂ်းၸုမ်းယိပ်းၵွင်ႈၵၢင်ႇ ၸဵတ်းၸုမ်းၸိူဝ်းၼႆႉၵေႃႈ ၶဝ်ၽိတ်ႈမွၵ်ႇပႃးယူႇဝႃႈၼႆၶႃႈၼႃႈ။ ၵူၺ်းၵႃႈဝႃႈ ႁဝ်းၶႃႈဢမ်ႇပႆႇလႆႈႁူႉဝႃႈ ပဵၼ်ၽႂ်လၢႆလၢႆ ႁူဝ်ယွႆႈမၼ်း ၶဝ်ဢမ်ႇလႆႈပိုၼ်ၽႄႈဢွၵ်ႇမႃး။ ၵူၺ်းၵႃႈဝႃႈ ၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉၵေႃႈ ၶဝ်ၽိတ်ႈဢွၵ်ႇမႃး ႁႂ်ႈသူင်ႇၵႂႃႇၵူၼ်းၼုမ်ႇ ဢၼ်ပဵၼ်ၸႄႈမိူင်း ၸဵတ်းၸႄႈမိူင်းလႄႈ တိူင်းၸဵတ်းတိူင်းၸိူဝ်းၼႆႉၵေႃႈ ၽိတ်ႈဢွၵ်ႇမႃး ၽိတ်ႈမွၵ်ႇပႃးမႃး ၵူၼ်းၼုမ်ႇၸိူဝ်းၼႆႉ သဵင်ႈသဵင်ႈသေ မႃးဢုပ်ႇၵုမ်ၵၼ်ၵႂႃႇဝႃႈၼႆၶႃႈ။ လွင်ႈတၢင်းမၼ်း ဢၼ်ဢုပ်ႇၵုမ်ၵၼ် 3 ဝၼ်းၼႆႉၶႃႈၼႃႈ တူၵ်းလူင်းလႆႈၸႂ်ၵၼ်ဝႃႈ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇ ယၢမ်းတေႃႈလဵဝ်ၼႆႉ ႁႂ်ႈၵိုတ်းယိုတ်းလႆႈ လွင်ႈယိပ်းၵွင်ႈၵၢင်ႇလႄႈ ဢၼ်ပဵၼ်ပတိပၵ်ႉၶ လွင်ႈသုၵ်ႉသၵ်ႉၵၢၼ်မိူင်းယူႇ ယၢမ်းတေႃႈလဵဝ်ၼႆႉဝႃႈၼႆၶႃႈ။ ႁႂ်ႈၵိုတ်းယိုတ်းပႅတ်ႈ လွင်ႈယိပ်းၵွင်ႈၵၢင်ႇၸိူဝ်းၼႆႉ တင်းသဵင်ႈတင်းမူတ်းသေ ႁႂ်ႈပေႃးသိုပ်ႇသၢင်ႈ တေလႆႈဝႃႈ ဝၢၼ်ႈမိူင်း ဢၼ်ၵတ်းယဵၼ် ဢၼ်ပူၵ်းပွင်ၶိုၼ်ႈမႃးလႆႈ ၵူႈပႃႈၵူႈၽၢႆႇ။ ပိူင်လူင်မၼ်းတႄႉၵေႃႈ ႁႂ်ႈဢဝ်ၵူၼ်းၼုမ်ႇၸိူဝ်းၼႆႉ ၶဝ်ႈပႃးၼႂ်းၵူႈတီႈတီႈ ဢမ်ႇဝႃႈပဵၼ်ၼႂ်းတူင်ႇဝူင်း ၼႂ်းပၢႆးပိင်ႇၺႃႇ ၼႂ်းၽၢႆႇယဵၼ်ႇငႄႈ လွင်ႈယဵၼ်ႇငႄႈ လွင်ႈၾိင်ႈထုင်းၾိင်ႈငႄႈၸိူဝ်းၼႆႉၵေႃႈ ႁႂ်ႈလႆႈမေႃလႅၵ်ႈလၢႆႈၵၼ်သေ မေႃၼပ်ႉယမ်ယူႇၸွမ်းၵၼ်ၵႂႃႇ။ ၼၼ်ႉဢမ်ႇၵႃး လုၵ်ႈဢွၼ်ႇၸိူဝ်းၼႆႉၵေႃႈ တိုၼ်းတေႁႂ်ႈလႆႈမီးပႃးၼႂ်းပၢႆး ၼႂ်းတွၼ်ႈၵၢၼ် ၽၢႆႇပၢႆးယူႇလီၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ လွင်ႈၽၢႆႇလဵၼ်ႈဢဵၼ်ႁႅင်းၸိူဝ်းၼႆႉ ဢၼ်တေၸၢင်ႈတိုတ်းပႅတ်ႈယႃႈမဝ်းၵမ် ႁႂ်ႈႁၢင်ႇၵႆၵၼ်တင်းၵူၼ်းမိူင်း ၵူၼ်းၼုမ်ႇႁဝ်းၶဝ် ၵူႈတီႈၵူႈၽၢႆႇလႄႈ ႁႂ်ႈထၢတ်ႈၸႂ်ၸိူဝ်းၼႆႉ ပေႃးမီးလွင်ႈလီ လွင်ႈၶိုၼ်ႈယႂ်ႇမႃး တေၶတ်းၸႂ်ထႅမ်သၢင်ႈၵႂႃႇပၢႆးၼႆဝႃႈၼႆၶႃႈ။ ပေႃးၵဵဝ်ႇၵပ်းလူၺ်ႈၽၢႆႇပၢႆးမၢၵ်ႈမီးၼႆၵေႃႈ တေဢွၼ်ၵၼ်ၶတ်းၸႂ်ႁဵတ်းတူၺ်း ဢၼ်ႁွင်ႉဝႃႈ သုၼ်ႇဢူးတီႇထရႅၼ်ႇၶႃႈၼႃႈ ဢၼ်လႆႈပိုၼ်ၾၢႆႇသေ သၢင်ႈႁဵတ်းမႃးမႂ်ႇမႂ်ႇၸိူဝ်းၼႆႉလႄႈသင် ႁႂ်ႈလႆႈဢဝ်ပၢႆးၸၢင်ႈၼီႈပိင်ႇၺႃႇသေ မႃးႁူမ်ႈပွင်ၵၼ် မႃးႁူမ်ႈပွင်ၵၼ်တင်းပၢႆးမၢၵ်ႈမီးသေ ႁဵတ်းသၢင်ႈၵႂႃႇ ႁႂ်ႈၶိုၼ်ႈယႂ်ႇၶိုၼ်ႈသၢင်ႈၵႂႃႇဝႃႈၼႆၶႃႈ။ ႁႂ်ႈၵူၼ်းၼုမ်ႇၸိူဝ်းၼႆႉ ပွင်ႇၸႂ် ၵၢပ်ႈပၢၼ် AI လီလီ ႁႂ်ႈမေႃၸႂ်ႉတိုဝ်း ႁႂ်ႈမီးၾွၼ်းလီၵႂႃႇ ယႃႇပေႁႂ်ႈမၼ်းမႃးပဵၼ်ၽွၼ်းၸႃႉၽွၼ်းႁၢႆႉ ႁေၵေႃႈ ႁဵတ်းႁႂ်ႈဝၢၼ်ႈမိူင်းလႄႈ ၵူၼ်းၼုမ်ႇၶဝ် လႆႈတုၵ်ႉၶယွၼ်ႉမၼ်းၼႆၶႃႈၼေႃႈ။ ၼႆႉၵေႃႈ ၶႃႈၵူၺ်းဢဝ်မႃး ဢၼ်ႁုပ်ႈဢဝ်ဢိတ်းၼိုင်ႈဝႆႉၶႃႈၼႃႈ။ ဢၼ်ၶၢဝ်ႇမၼ်းတႄႉတႄႉၵေႃႈ ၼမ်ၼႃႇၶႃႈ။ ၶဝ်ႈမိူဝ်းပၼ်ႁႅင်းၼႂ်းသိုဝ်ႇၶၢဝ်ႇ VOM လႆႈၶႃႈၼေႃႈ။ ၽၢႆႇတႆးႁဝ်းၶႃႈတႄႉၵေႃႈ ပေႃးတေၸႂ်ႉၶၢဝ်းယၢမ်းပိၼ်ႇတႄႉၵေႃႈ မၼ်းတေလႆႈပိၼ်ႇတႄႉပိၼ်ႇဝႃႈၼႃႇ ယွၼ်ႉမၼ်းယၢဝ်းၼႃႇၼႆၶႃႈၼေႃႈ။ ၵမ်းၼႆႉႁဝ်းၶႃႈ သိုပ်ႇမႃးထွမ်ႇတူၺ်းထႅင်ႈၶၢဝ်ႇ ဢၼ်ပဵၼ်ၵႂႃႇ ၼႂ်းမိူင်းတႆးႁဝ်းၶႃႈၽွင်ႈ။ ၶၼ်ၶမ်းတႄႉၵေႃႈ 1 ၵႅပ်ႈၼႆႉ တိုၵ်ႉ 100 သႅၼ်ယူႇၼႆၶႃႈၼေႃႈ ပီႈၼွင်ႉ။ တွၼ်ႈယၢမ်းႁၼ်ယၢမ်းၺႃးၵေႃႈ လႆႈႁူပ်ႉၺႃးၵၼ်ၼႃႇ။ ၵမ်းၼႆႉၶႃႈ ယွၼ်းယိပ်းဢဝ်ၶၢဝ်ႇ သိုဝ်ႇၶၢဝ်ႇငဝ်းလၢႆးမုၼ်းမႂ်ႇ တႅမ်ႈဝႆႉ MDSI ယုမ်ႇယမ်ဝႃႈ ၶွမ်ႇမသျိၼ်ႇသိုၵ်း ၸၢင်ႈၶတ်းၸႂ်တႃႇတေၵိုတ်းတိုၵ်းၵၼ်တင်းၸုမ်း ERO ၵမ်ႈၽွင်ႈ ပႃးတင်း KIA လႄႈ AA။ ၸုမ်း ERO တီႈၼႆႈၼႆႉ ၶႂ်ႈဝႃႈၼႆႉ ၸုမ်းယိပ်းၵွင်ႈၵၢင်ႇ ဢၼ်မီးယူႇၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉၶႃႈၼေႃႈ။ ၶွမ်ႇမသျိၼ်ႇသိုၵ်းမၢၼ်ႈၶဝ်ၼႆႉ ၶဝ်တေၸၢင်ႈၶတ်းၸႂ်တႃႇတေၵိုတ်းတိုၵ်းၵၼ်တင်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ERO ၵမ်ႈၽွင်ႈလႄႈ ႁူမ်ႈပႃးတင်းတပ်ႉသိုၵ်းၶၢင် KIA လႄႈ တပ်ႉသိုၵ်းရၶႅင်ႇ လူၺ်ႈလူင်ပွင်ၸိုင်ႈမႂ်ႇ ဢၼ်တေၽၢၼ်ႇၵၢၼ်လိူၵ်ႈတင်ႈမႃး ပဵၼ်လူင်ပွင်ၸိုင်ႈ ဝၢႆးပၢင်လိူၵ်ႈတင်ႈၼၼ်ႉၼႆ ၸုမ်းၵၢၼ်လဵပ်ႈႁဵၼ်းၵၢၼ်သိုၵ်းလႄႈ ၵၢၼ်ႁူမ်ႇလူမ်ႈမိူင်းမၢၼ်ႈ MDSI ၶဝ် ပိုၼ်ၽၢဝ်ႇဝႆႉၼင်ႇၼႆ။ လွင်ႈၼႆႉလႄႈ ႁၼ်ၼႂ်းၽိုၼ်ၶူၼ်ႉၶႂႃႉၶဝ်ၼၼ်ႉ လၢတ်ႈဝႃႈ ၼႂ်းပီ 2025 မႃးၼႆႉ ၶွမ်ႇမသျိၼ်ႇသိုၵ်းမၢၼ်ႈ မီးလွင်ႈမူၼ်ႉမႄးလႅၵ်ႈလၢႆႈ ၽႅၼ်ၵၢၼ်မႁႃႇပျူႇႁႃႇၶဝ် မႃးဝႃႈၼႆသေ ဢၼ်ၸုမ်း MDSI ပိုၼ်ၽၢဝ်ႇဢွၵ်ႇမိူဝ်ႈၼႂ်းဝၼ်းထီႉ 14 လိူၼ်ထူၼ်ႈ 1 ပီ 2026 ၼင်ႇၼႆ။ ၵူၺ်းၵႃႈ ၾၢႆႇၼိုင်ႈၵေႃႈ ၶွမ်ႇမသျိၼ်ႇသိုၵ်းမၢၼ်ႈၶဝ် တေၸၢင်ႈလူင်းမိုဝ်းႁူမ်ႈၵၼ် ၽႅၼ်သိုၵ်းၼႂ်းပီ 2026 ၼႆႉထႅင်ႈသေ ပိူင်လူင်မၼ်းတႄႉ ၶဝ်တေၸၢင်ႈယိူင်းၸူးဝၢၼ်ႈလႄႈဝဵင်း ၸဵမ်ၼႂ်းပိုၼ်ႉတီႈ ဢၼ်လွင်ႈယႂ်ႇမၼ်းထႅင်ႈၼႆယဝ်ႉ။ ပိူင်လူင်မၼ်းတႄႉ ၶဝ်တေၸၢင်ႈၽႅၼ်ၵၢၼ်သိုၵ်းတီႈၼႃႈလိၼ်လွင်ႈယႂ်ႇမၼ်းတႄႉ ဢၼ်ပႃးမိူင်းရၶႅင်ႇ မိူင်းၶၢင် မိူင်းယၢင်း မိူင်းၶျၢင်းလႄႈ ႁူမ်ႈပႃးတင်းၸွမ်းၼိူဝ်သဵၼ်ႈတၢင်းၵပ်းသိုပ်ႇမႁႃႇပျူႇႁႃႇလႄႈ သဵၼ်ႈတၢင်းၵၢၼ်ၵႃႉၶၢႆၸွမ်းလႅၼ်လိၼ်ၸိူဝ်းၼႆႉဝႃႈၼႆ။ ၸုမ်း MDSI လၢတ်ႈထႅင်ႈဝႃႈ ၶဝ်ၸၢင်ႈယိူင်းဢၢၼ်း တတ်းပႅတ်ႈသဵၼ်ႈတၢင်းၵမ်ႉၸွႆႈ ၸုမ်းတပ်ႉသိုၵ်းလုၵ်ႉၽိုၼ်ႉ ဢၼ်မီးတီႈတူင်ႇပဵင်းၼၼ်ႉ ၸႂ်ႉတိုဝ်းလွၵ်းလၢႆးပၢႆးၸၢင်ႈ ၶိုတ်းၵၢပ်ႈမၢၼ်ႈသေ ပၵ်းတႃပႂ်ႉတူၺ်း လွင်ႈတူင်ႉၼိုင် ၸုမ်းတပ်ႉသိုၵ်းလုၵ်ႉၽိုၼ်ႉလႄႈ ဢိင်ၼိူဝ်ၶၢဝ်ႇၵၢၼ်သိုၵ်းသေ ၸၢင်ႈႁဵတ်းၵၢၼ်ၽႅၼ်ၵၢၼ်သိုၵ်း ၽဵဝ်ႈမူၺ်ႉတိူဝ်းၼမ်မႃးလိူဝ်ၵဝ်ႇ ဝႃႈၼႆၶႃႈ။ ယၢမ်းလဵဝ် ၶွမ်ႇသျိၼ်ႇသိုၵ်းမၢၼ်ႈ တိုၵ်ႉၶတ်းၸႂ် ၸတ်းႁဵတ်းပၢင်လိူၵ်ႈတင်ႈ ပဵၼ်ၶၵ်ႉပဵၼ်တွၼ်ႈ ၼႂ်းၵႄႈပၢင်တိုၵ်းသေ တေႁွင်ႉပၢင်ၵုမ်သၽႃး ၼႂ်းလိူၼ်မၢတ်ႉၶျ်ယဝ်ႉ တေၶွတ်ႇၽွတ်ႈလူင်ပွင်ၸိုင်ႈမႂ်ႇ ၼႂ်းလိူၼ်ဢေႇပရႄႇၼႆ ၽူႈၶၢၼ်ပၢၵ်ႇၸုမ်းၶွမ်ႇသျိၼ်ႇသိုၵ်းမၢၼ်ႈ ၸွမ်သိုၵ်းလူင် သေႃးမိၼ်းထုၼ်း လၢတ်ႈၼႄတီႈၽူႈသိုဝ်ႇၶၢဝ်ႇၶဝ် တီႈဝဵင်းတႃႈၵုင်ႈ မိူဝ်ႈၼႂ်းဝၼ်းထီႉ 11 ပူၼ်ႉမႃးၼႆႉ ဝႃႈၼႆၶႃႈ။ ၼႂ်းၽွင်းယၢမ်းသိမ်းဢႃႇၼႃႇၼႆႉ ၽူႈဢွၼ်ႁူဝ်သိုၵ်း ၸွမ်ၸိၵ်းသိုၵ်း မိၼ်းဢွင်ႇလၢႆႇ ႁွင်ႉပၢဝ်ႇဢဝ် ႁႂ်ႈဢဝ်ၵၢၼ်မိူင်း ဢုပ်ႇဢူဝ်း ႁူပ်ႉထူပ်း ၸွမ်းသဵၼ်ႈၵၢၼ်မိူင်းၼႆသေတႃႉ ၼႂ်းမိူင်းၼႆႉ တိုၵ်ႉမီးလွင်ႈၸႂ်ႉတိုဝ်း ႁိူဝ်းမိၼ်တိုၵ်းတေႃး ပၢင်တိုၵ်းၵေႃႈ တင်းတိုၵ်ႉသိုပ်ႇပဵၼ်ဝႆႉယူႇၼႆ ၶွမ်ႇသျိၼ်ႇသိုၵ်းမၢၼ်ႈ လႆႈဢဝ်ၸႂ်သႂ်ႇ ၵၢၼ်လႅၵ်ႈလၢႆႈ တႃႇႁႂ်ႈၼမ်ႉၵတ်ႉသိုၵ်း ၽၢႆႇၵၢၼ်တိုၵ်းတေႃး တင်းၼႃႈလိၼ်မၼ်း တေႃႇႁႂ်ႈပေႃးဢဵၼ်ႁႅင်းမၼ်း တေလီမႃးၼႂ်းပီၼႆႉသေ ၵၢၼ်တူင်ႉၼိုင် တင်းၼႃႈလိၼ်ၼႆႉ တေၸၢင်ႈႁၼ်လႆႈ ၽႅၼ်ၵၢၼ်သိုၵ်း ဢၼ်ၶူင်သၢင်ႈဢွၵ်ႇ ဢၼ်ဢိင်ၼိူဝ်ပၢႆးၸၢင်ႈၽၢႆႇသိုၵ်း ဢၼ်လၢၵ်ႇလၢႆးမႂ်ႇမႂ်ႇ ထႅင်ႈတင်းၼမ်ၼႆ MDSI ၶဝ်လၢတ်ႈဝႆႉထႅင်ႈၼင်ႇၼႆၼႆၶႃႈ။ ၸုမ်း MDSI ၼႆႉ ပဵၼ်ၸုမ်းဢၼ်ၶူၼ်ႉၶႂႃႉၵၢၼ်သိုၵ်း လႄႈ ၵၢၼ်ႁူမ်ႇလူမ်ႈသေ ၵူၼ်းသိုၵ်းမၢၼ်ႈ ဢၼ်ၶဝ်ႈႁဵတ်း CDM ဢၼ်သၢၼ်ၶတ်းသိုၵ်းမၢၼ်ႈ သိမ်းဢႃႇၼႃႇ မိူဝ်ႈပီ 2021 ၼၼ်ႉ ၶွတ်ႇၽွတ်ႈမႃး မိူဝ်ႈလိူၼ်မၢတ်ႉၶျ် 2025 ဝႃႈၼႆၶႃႈ။ ၼႆႉၵေႃႈ ယွၼ်းယိၼ်းၸူမ်းထိုင် သိုဝ်ႇၶၢဝ်ႇငဝ်းလႅင်းႁုၼ်ႈမႂ်ႇၼႆၶႃႈၼေႃႈ။ ပွင်ႇဝႃႈ သိုၵ်းမၢၼ်ႈၼႆႉၵေႃႈ ၽႅၼ်ၵၢၼ်မၼ်းၵေႃႈ တိုၵ်ႉတေမိူၼ်ၵဝ်ႇ မိူဝ်ႈလဵဝ်ၵေႃႈ မၼ်းတႄႇဢေႃႈၼႆၶႃႈၼႃႇ။ မိူၼ်ၸိူင်ႉၼင်ႇ ၶႂ်ႈတတ်းပႅတ်ႈ ငဝ်ႈငႃႇ ၶိူင်ႈဢၼ်တေၵႂႃႇၵမ်ႉၸွႆႈ ၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉ သင်ၸိူဝ်ႉပွတ်းႁွင်ႇႁဝ်းၼႆႉၵေႃႈ ႁဝ်းၶႃႈတေလႆႈႁၼ် တင်ႈၵိၵ်းတင်ႈလၢၼ်ႇ ဢမ်ႇယွမ်းၽုၺ်ႇပၼ်ၶူဝ်သီႇပေႃႉ ၸိူဝ်းၼႆႉလႄႈသင် မိူၼ်ၸိူင်ႉၼင်ႇဝႃႈ ၶူဝ်းၶွင်ဢၼ်ၶဝ်ႈမႃးတၢင်းလႅၼ်လိၼ် ၸိူဝ်းၼႆႉၵေႃႈ ၶတ်းၸႂ်ႁႄႉႁၢမ်ႈ ၵူႈလွၵ်းၵူႈလၢႆး ႁူမ်ႈမႃးသၢင်ႈၶွၼ်ႇၽၢႆႇ ၸုမ်းယိပ်းၵွင်ႈၵၢင်ႇ တႃႇၸုမ်းမၢႆးဢဝ်သေတႃႉၵေႃႈ ပေႃးၽႅဝ်ၼႂ်းလႅၼ်လိၼ်မၼ်းၼႆႉ မၼ်းယိုတ်းပႅတ်ႈသဵင်ႈသဵင်ႈ သိမ်းပႅတ်ႈသဵင်ႈသဵင်ႈ ပႃးတင်းၵႃး ပႃးတင်းလူတ်ႉ ပႃးတင်းၵုၼ်ႇ ပႃးတင်းၵူၼ်းၼႆၶႃႈၼေႃႈ။ ၸိူင်ႉၼႆၵေႃႈ ႁဵတ်းႁတ်းလူင်းၵႂႃႇၼႆၶႃႈၼႃႇ။ ၵမ်းၼႆႉ မႃးထွမ်ႇတူၺ်းထႅင်ႈၶၢဝ်ႇၶႃႈ။ ၶမ်းသၢင်ႇငဝ်း တႅမ်ႈဝႆႉဝႃႈ ၸီႉၸႄႈဝဵင်းယွမ်ငၢၼ်း မိူင်းတႆးပွတ်းၸၢၼ်း ၵူၼ်းသိုၵ်း PNO ၶဝ် တဵၵ်းတဵင်ႁႂ်ႈၵူၼ်းဝၢၼ်ႈၵူၼ်းသူၼ် သူင်ႇၶဝ်ႈသူင်ႇၼမ်ႉပၼ်ၶဝ် ဝႃႈၼႆၶႃႈ။ ၼႂ်းၸႄႈဝဵင်းယွမ်ငၢၼ်း မိူၼ်ၸိူင်ႉၼင်ႇ ၸွမ်းဝၢၼ်ႈ လၢႆလၢႆဝၢၼ်ႈၼႆၶႃႈၼေႃႈ မႃးပၵ်းသဝ်းယူႇၸွမ်းဝၢၼ်ႈ ၸိူဝ်းၼၼ်ႉသေၵေႃႈ လၢတ်ႈဝႃႈ ဢဝ်လွင်ႈႁူမ်ႇလူမ်ႈပၼ်ၵူၼ်းဝၢၼ်ႈၼႆသေ တဵၵ်းၶၼ်ႁႂ်ႈၵူၼ်းဝၢၼ်ႈ ၸိူဝ်းၼႆႉ သူင်ႇၶဝ်ႈသူင်ႇၼမ်ႉၶၼ်ႁေ လႆႈသူင်ႇပၼ်ၵူႈဝၼ်း။ ၵူၼ်းဝၢၼ်ႈၼႆႉၵေႃႈ ပဵၼ်ဢၼ်ၶၼ်ၸႂ်ၶၼ်ၶေႃးၼႆၶႃႈၼေႃႈ။ တေႃႈၼင်ႇ ႁဝ်းၶႃႈတႃႇႁဵတ်းႁႃလဵင်ႉတွင်ႉႁဝ်းၵူၺ်းၵေႃႈ မၼ်းပေႃးယၢပ်ႇယူႇယဝ်ႉ ၼႆၼၼ်ႉၶႃႈၼႃႇ။ ယၢမ်းတေႃႈလဵဝ် ၶၼ်ၵုၼ်ႇ ၶၼ်သင်ၵေႃႈ ၶိုၼ်ႈၼႂ်းမိူင်းႁူမ်ႈတုမ်မျၢၼ်ႇမႃႇ ယၢမ်းတေႃႈလဵဝ်ၼႆႉ ဢၼ်မိူၼ်ၼင်ႇႁဝ်းၶႃႈႁဵတ်းၵၢၼ်ၼႆႉၵေႃႈ မိူၼ်တင်းလႆႈႁဵတ်းလဵင်ႉၶဝ်ၵူၺ်း ဝႃႈၼႆၶႃႈ။ ၼႆႉၵေႃႈ ၵူၼ်းမိူင်း လၢတ်ႈၼႄတီႈသိုဝ်ႇၶၢဝ်ႇ ၶမ်းသၢင်ႇငဝ်း ဝႃႈၼင်ႇၼႆ။ မိူၼ်ၸိူင်ႉၼင်ႇ ၶဝ်ႈသၢၼ် ၶဝ်ႈသွမ်း ဢၼ်ႁဝ်းၶႃႈလွင်းဝႆႉတီႈၵျွင်းမုၼ်ၸဝ်ႈ ၸိူဝ်းၼႆႉၵေႃႈ ပေႃးဢမ်ႇၵိုတ်း ထိုင်တီႈႁဝ်းၶႃႈလႆႈၵႂႃႇႁုင်ႁေၵေႃႈ သူင်ႇမႅင်ႇၶဝ်။ ၼႂ်းၵႄႈၼႆႉၵေႃႈ သူၼ်ၽၵ်းသူၼ်ယိူဝ်ႈၼႆႉၵေႃႈ ၶဝ်ၶႂ်ႈမိူဝ်းတဝ်ၵေႃႈမိူဝ်းတဝ် မိူၼ်ၸိူင်ႉႁဝ်းၶႃႈလဵင်ႉၵႆႇဝႆႉၸိူဝ်းၼႆႉၵေႃႈ မႃးဢဝ်ၵိၼ်ၵႂႃႇၸိူဝ်းၼႆႉၵေႃႈမီး။ ႁဝ်းၶႃႈဢမ်ႇၸၢင်ႈဝႃႈၸိူင်ႉႁိုဝ် ၶဝ်ႈသၢၼ်ၼိုင်ႈပႄႇၵူၺ်းၵေႃႈ ၵႃႈႁိုဝ်ယဝ်ႉ ယၢမ်းတေႃႈလဵဝ်ၼႆႉ မၼ်းပဵၼ်လွင်ႈၼၵ်းၼၵ်းၼႃၼႃ တွၼ်ႈတႃႇၵူၼ်းဝၢၼ်ႈၵူၼ်းသူၼ် ၸိူင်ႉၼင်ႇႁဝ်းၶႃႈ လႆႈႁႃပုၼ်ႈၽွၼ်းဝႆႉ ဝႃႈၼႆၶႃႈ။ ယၢမ်းတေႃႈလဵဝ် ၵႃႈၵိၼ်ၸၢင်ႈၼႂ်း ၸႄႈဝဵင်းယွမ်ငၢၼ်းတႄႉၵေႃႈ ပေႃးပဵၼ်ၵၢၼ် ယူဝ်းယူဝ်းဢွၼ်ႇတႄႉၵေႃႈ တေလႆႈမွၵ်ႈ 1 ဝၼ်း 10,000 ၼႆၶႃႈၼႃႇ။ ၵႃႈၵိၼ်ၸၢင်ႈယၢမ်းတေႃႈလဵဝ် ပေႃးမႃးႁုင်မႃးတူမ်ႈမႃးသင်ၵေႃႈ ဢမ်ႇလိူဝ်သင်ၼႆၶႃႈၼေႃႈ။ ၼႆႉၵေႃႈပဵၼ်လွင်ႈတုၵ်ႉၶဢွၼ်ႇမိူင်းၵူၼ်း တင်းပီႈၼွင်ႉ ယွမ်ငၢၼ်း မိူင်းတႆးပွတ်းၸၢၼ်းၶဝ် ဢၼ်တပ်ႉသိုၵ်း PNO မႃးပၵ်းသဝ်းဝႆႉႁေ ပႃးတင်းသိုၵ်းမၢၼ်ႈၵမ်ႈၽွင်ႈၼႆၶႃႈၼေႃႈ။ မႃးယူႇသဝ်းဝႆႉတႄႉၵေႃႈ တေပဵၼ်ဝၢၼ်ႈငႅတ်ႉတဝ်ႉ ဝၢၼ်ႈၵျွၵ်ႉငႅတ်ႉ လႄႈ ဝၢၼ်ႈမိၼ်းပလွင်ႇၼႆၶႃႈၼႃႇ။ ၸိုဝ်ႈသဵင်လိုဝ်းလင်ၼႃႇၶႃႈၼေႃႈ ဝၢၼ်ႈၸိူဝ်းၼႆႉ ၺႃးၾႆးမႆႈၵႂႃႇ ပေႃးဢမ်ႇႁူႉလၢႆပွၵ်ႈလၢႆၵမ်း ပႆႇယဝ်ႉလႆႈၼႆၶႃႈၼေႃႈ။ ၵမ်းၼႆႉ မႃးထွမ်ႇတူၺ်းထႅင်ႈၶၢဝ်ႇတီႈပၢင်လိူၵ်ႈတင်ႈၽွင်ႈၶႃႈ။ ပၢင်လိူၵ်ႈတင်ႈယဝ်ႉၵႂႃႇ ဝၼ်းထီႉ 11 ၼႆႉ ဝၼ်း ယွၼ်းၼွမ်းၶႃႈ တွၼ်ႈၼိုင်ႈ လႄႈ တွၼ်ႈသွင်ၼႆႉၼေႃႈ ယဝ်ႉၵႂႃႇသွင်တွၼ်ႈၼႆႉ တီႈတႅၼ်းၽွင်းၵူၼ်းမိူင်းၼႆႉၶႃႈ တႃႇ 52 တီႈၼင်ႈၼႆႉ ပႃႇတီႇသၢင်ႇသီႈ ပႃႇတီႇလဵဝ် လႆႈၵႂႃႇ 44 တီႈၼင်ႈၼႆၶႃႈၼႃႇ။ လႄႈဝႃႈ လႆႈၼမ်သေပိူၼ်ႈၼႂ်းၵႃႈ ဢၼ်ၶႄႉသဵင်မႃးၸိူဝ်းၼႆႉၼႆၶႃႈၼႃႇ။ တွၼ်ႈၼိုင်ႈ လႄႈ တွၼ်ႈသွင်ၼႆႉ တႅၼ်းၽွင်းၵူၼ်းမိူင်း တႃႇယူႇၼႂ်းသၽႃးလုတ်ႉတေႃႇၶႃႈၼႃႇ တေမီး 52 တီႈၼင်ႈ ၼႂ်းၼၼ်ႉၼႆႉ 44 တီႈၼင်ႈၼႆႉ ပဵၼ်ၶွင်ၵူၼ်းပႃႇတီႇသၢင်ႇသီႈၶႃႈ ဝႃႈၼႆၶႃႈ။ ၶၢဝ်းယၢမ်းၶႃႈၵေႃႈ တေတဵမ်ယဝ်ႉလႄႈ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၶႃႈၼႃႇ။ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။